မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ သွင်ၵေႃႉမႄႈလုၵ်ႈ ၺႃးၺွပ်းၽဝ်လိပ်း ဝၢႆးလင်သေ ပိူၼ်ႈထၢင်ႇထိူမ်ဝႃႈ ၶဝ်ၼၼ်ႉ ႁဵတ်းဢတၢတ်ႈဢၸုၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ မိူဝ်ႈလဵဝ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ သင်ႇၵူတ်ႇထတ်းတီႈလိၼ် สปก. ဢၼ်ဝႃႈၼႆႉ ပတ်းပိုၼ်ႉတူဝ်ႈမိူင်းယဝ်ႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ မႄႈလႄႈတင်းလုၵ်ႈၶႃႈၼေႃႈ ထုၵ်ႇၺႃးပိူၼ်ႈၺွပ်းၽဝ်လိပ်းၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း တီႈၸႄႈမိူင်းၼႃႇရၶၢၼ်ႇ တၢင်းပွတ်းဝၼ်းဢွၵ်ႇၶွင်မိူင်းဢိၼ်းတီးယႃးၶႃႈ လႆႈတီႉၺွပ်းၵုမ်းတူဝ်ၵူၼ်း သီႇၵေႃႉ ဝၢႆးလင်သေ ၸိူဝ်းၶဝ်ၼၼ်ႉ ထုၵ်ႇၺႃးပိူၼ်ႈထၢင်ႇထိူမ်ဝႃႈ ပဵၼ်ၵူၼ်းၽဝ် မႄႈလႄႈတင်းလုၵ်ႈၼႆၶႃႈၼေႃႈ။ ၵေႃႉပဵၼ်မႄႈၼၼ်ႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢင်းၶျူဝ်းတီး သိၼ်းၵူႇ လႄႈတင်းလုၵ်ႈၸၢႆး ဢႃႇယု 10 လိူၼ် မိူဝ်ႈၽွင်းႁူဝ်ဝူင်ႈတီႈပူၼ်ႉမႃးၼၼ်ႉ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ဝူၼ်ႉဝႃႈ မႄႈလုၵ်ႈသွင်ၵေႃႉၼႆႉၼႆ တိုၵ်ႉႁဵတ်းဢတၢတ်ႈဢၸုၼ်းယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႉပဵၼ်ၽူဝ် ပေႃႈၸဝ်ႈႁိူၼ်းၶဝ်ၼႆႉၵေႃႈ ၺႃးႁဵတ်းႁၢႆႉမိူၼ်ၵၼ်ၼႆၶႃႈ။ လႆႈႁပ်ႉလွင်ႈတၢင်းၸဵပ်းမႃးသေၵေႃႈ တိုၵ်ႉယူတ်းယႃတူဝ်ဝႆႉယူႇတီႈႁူင်းယႃယႃ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၸွမ်းႁႃတူဝ်ၵူၼ်းတီႈဢၼ်ၵဵဝ်ႇၶွင်ႈၼႆႉ မႃးထႅင်ႈ မႃးပၼ်တူတ်ႈတၢမ်ႇၵႂႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ တီႈမိူင်းဢိၼ်းတီးယႃးၼႆႉၶႃႈၼႃႇ မိူဝ်ႈၽွင်းပီပုတ်ႉထသၵ်ႉၵရၢတ်ႈ 2543 တေႃႇထိုင် 2559 ၼႆႉ မီးၵူၼ်းထုၵ်ႇၺႃး ပိူၼ်ႈထၢင်ႇထၢင်ႇထိူမ်ထိူမ် ဝႃႈႁဵတ်းဢတၢတ်ႈဢၸုၼ်းၼႆသေၵေႃႈ ႁႅမ်ပႅတ်ႈၼႆႉ မီးထိုင် 2500 ႁဵတ်းၼႆဢေႃႈ။ ၵမ်ႈပႃႈၼမ်တႄႉၵေႃႈ ပဵၼ်ၼၢင်းယိင်းၸိူင်ႉၼႆၶႃႈ။ လွင်ႈတၢင်းပိူင်ပဵၼ်ၶႃႈ သွင်ၵေႃႉမႄႈလုၵ်ႈၼႆႉ ပဵၼ်ၵႂႃႇမိူဝ်ႈဝၼ်းဢင်းၵၢၼ်းၼေႃႈ ဝၼ်းထီႉ 17 တီႈပူၼ်ႉမႃးၼႆၶႃႈ။ ဢၼ်ၼႆႉလႆႈပဵၼ်ၵႂႃႇ ဝၢႆးသေပူၼ်ႉမႃး မိူဝ်ႈပူၼ်ႉမႃးဢမ်ႇလၢႆလိူၼ်ႁင်ၼႆႉၵူၺ်းၼႆၶႃႈ။ မိူဝ်ႈၼၼ်ႉၵေႃႈ မီးၵူၼ်းႁိူၼ်းလင်ၼိုင်ႈႁႃႈၵေႃႉၶႃႈ ဢၼ်မီးဝႆႉယူႇတီႈၸႄႈမိူင်းၽိႁၢၼ် ဢၼ်ၼၼ်ႉၵေႃႈ ထုၵ်ႇၺႃးပိူၼ်ႈထၢင်ႇထိူမ်ဝႃႈ ႁဵတ်းဢတၢတ်ႈဢၸုၼ်းၼႆသေ ၺႃးပိူၼ်ႈမႃးႁႅမ် လႄႈ ၽဝ်လိပ်းမိူၼ်ၵၼ်ၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈဢမူႉၸိူင်ႉၼႆၼႆႉၶႃႈ ၵေႃႈၵႆႉၵႆႉၵိူတ်ႇၶိုၼ်ႈၼႂ်းပိုၼ်ႉတီႈဝၢၼ်ႈၼွၵ်ႈၼႃးပၢင်ႇ ယွၼ်ႉၵွပ်ႈပိူဝ်ႈဝႃႈ မၼ်းယူႇၵႆဝဵင်းၼႆသေလႄႈ ၵူၼ်းဝၢၼ်ႈၵမ်ႈတီႈၵမ်ႈတွၼ်ႈ ပိူၼ်ႈၵေႃႈ တိုၵ်ႉယုမ်ႇယမ်လွင်ႈတၢင်းၸိူဝ်းၼႆႉယူႇယဝ်ႉၼႆၶႃႈ။ ၾၢႆႇၼိုင်ႈၵေႃႈ လွင်ႈပၢႆးယူႇလီ ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းတဵမ်ထူၼ်ႈၶႃႈၼေႃႈ။ ပေႃးဝႃႈၵူၼ်းဝၢၼ်ႈဢမ်ႇယူႇလီႁႃႉသင်ႁႃႉလႄႈ ၸိူင်ႉၼႆ တႅၼ်းတီႈတေၵႂႃႇႁူင်းယႃ ၶဝ်ၵေႃႈသမ်ႉၵႂႃႇၸူးမေႃထိူၼ်ႇ မေႃဢၼ်ယူႇၸွမ်းဝၢၼ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မေႃသလႃႇတိတေႃႉ ဝႃႈႁၢင်ႈဝႃႈ ႁဵတ်းၼႆ ပႃးၸႂ်မေႃၽီသလႃႇၸိူင်ႉၼႆၼႆၶႃႈဢေႃႈ။ လွင်ႈတၢင်းႁူဝ်ယွႆႈယႅမ်ႉမၼ်း ဢၼ်ၵိူတ်ႇၶိုၼ်ႈပွၵ်ႈၵမ်းၼႆႉတႄႉၵေႃႈၼႆ မူႇဝၢၼ်ႈၶဝ်ၼႆႉ ၸိုဝ်ႈႁွင်ႉဝႃႈ ၵူတ်ႉသၢႆးၼႆၶႃႈ။ ပဵၼ်မူႇဝၢၼ်ႈ ပဵၼ်ပိုၼ်ႉတီႈၶွင်ပီႈၼွင်ႉၸၢဝ်းၶိူဝ်းယူႇၼၼ်ႉၼႃႇၼေႃႈ။ သေၵေႃႈၼႆ ၼၢင်းၸႃးၼူဝ်း ၽီးရူဝ်း ၵေႃႈပဵၼ်မႄႈၼၢင်းၽူႈၸၢႆးၵေႃႉၼိုင်ႈ ဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉၶႃႈၼႃႇ။ မၼ်းၼၢင်းလၢတ်ႈၼႄဝႃႈ မၼ်းၼၢင်းၼႆႉ လႆႈၵႂႃႇၵိူဝ်းၵုမ်မေႃယႃၼေႃႈ ၸွမ်းၼင်ႇမေႃယႃၼႂ်းမူႇဝၢၼ်ႈပိုၼ်ႉတီႈ ဢၼ်ၶဝ်ယုမ်ႇယမ်ၶႃႈ။ ဝၢႆးလင်သေ ၵေႃႉပဵၼ်ၽူဝ်ၶဝ်ၼၼ်ႉ ဢမ်ႇယူႇလီသေၵေႃႈ လိုမ်းတူဝ်ၵႂႃႇၸိူင်ႉၼႆ။ ၵမ်းၼႆႉ မေႃယႃၵေႃႉၼၼ်ႉၵေႃႈလၢတ်ႈဝႃႈ ဢၼ်ၽူဝ်သူပဵၼ်ၵႂႃႇၸိူင်ႉၼႆတႄႉၵေႃႈ မၼ်းဢမ်ႇၸႂ်ႈလႄႈဝႃႈပဵၼ်ယေႃးၵႃႇ မၼ်းပဵၼ်သေမဵဝ်းမဵဝ်း မိူၼ်ၸိူင်ႉဝႃႈ ၺႃးပိူၼ်ႈႁဵတ်းသႂ်ႇႁႃႉသင်ႁႃႉ ႁဵတ်းၼႆၶႃႈၼႄႇ။ ၽိူဝ်ႇဝႃႈ ႁဵတ်းသင်လႄႈ သမ်ႉဢဝ်ၽူဝ်သူၵႂႃႇတီႈႁူင်းယႃလႃႇၼႆ မၼ်းၼၢင်းၼႆႉၵေႃႈလၢတ်ႈဝႃႈ တႃႇတေဢွၼ်ၽူဝ်ၵႂႃႇတီႈႁူင်းယႃၼၼ်ႉ မၼ်းၵေႃႈဢမ်ႇငၢႆႈ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးငိုၼ်းတွင်းၼႆၶႃႈဝႃႈ။ လွင်ႈဢွၼ်ၵၼ်ၵႂႃႇတီႈႁူင်းယႃ တီႈၼႂ်းဝဵင်းဝႃႈၵႆဝႃႈသင်ဝႃႈၸိူင်ႉၼႆတႄႉၵေႃႈ ဢမ်ႇၸၢင်ႈႁဵတ်းလႆႈၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ သမ်ႉမီးၶၢဝ်ႇလိုဝ်းဢွၵ်ႇမႃးဝႃႈ ၼၢင်းသူးတီႇသိၼ်းၵုၼ်းၼႆႉ တိုၵ်ႉၽိုၵ်းႁဵတ်းဢတၢတ်ႈဢၸုၼ်းယူႇၼႆသေလႄႈ ၶဝ်ၵေႃႈတိူဝ်းထၢင်ႇထိူမ်ဝႃႈ ၼၢင်းၵေႃႉၼၼ်ႉတႄႉၵေႃႈ ႁဵတ်းႁႂ်ႈၵေႃႉပဵၼ်ၽူဝ်မၼ်းၼႆႉ ထိုင်တီႈပေႃးလႆႈတိူဝ်ႉၶိူၵ်ႈယူဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်ၵေႃႉပဵၼ်ၽူဝ်မၼ်းၼၼ်ႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းဢင်းၵၢၼ်းၶႃႈ။ လႄႈ ၼႂ်းၶိုၼ်းၼၼ်ႉၵမ်းလဵဝ်ၼႆၶႃႈဢေႃႈ ၵေႃႈမီးၸုမ်းၵူၼ်းဝၢၼ်ႈၶဝ်ၼႆႉ မွၵ်ႈ 13 ၵေႃႉၸိူဝ်းၼႆႉ ႁူမ်ႈပႃး ၼႂ်းၼၼ်ႉမီးပႃးၽူႈယိင်းႁႃႈၵေႃႉ လႆႈၶဝ်ႈမႃးတီႈႁိူၼ်း ဢၼ်ပဵၼ်မႄႈလုၵ်ႈၼႆႉႁဵဝ်ႇၵေႃႈ ဢဝ်ၾႆးၸုတ်ႇၽဝ် မႄႈလႄႈလုၵ်ႈ ၽဝ်လိပ်းႁဵတ်းၼႆၶႃႈၼႃႇ။ ၵေႃႉပဵၼ်ၽူဝ်ၼႆႉတႄႉၵေႃႈ တေလႆႈဝႃႈဝႆႈယွၼ်းဝႃႈ ယႃႇပေႁဵတ်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ၶဝ်ၵေႃႈဢမ်ႇထွမ်ႇၼၼ်ႉၶႃႈၼႃႇၼႆ။ လိုၼ်းသုတ်းၵေႃႈ ဢၼ်ပဵၼ်မႄႈတင်းလုၵ်ႈၼၼ်ႉ လူႉသဵင်ႈၵႂႃႇႁေ ၵေႃႉပဵၼ်ပေႃႈၸဝ်ႈႁိူၼ်းၼႆႉၵေႃႈ မၢတ်ႇၸဵပ်းႁေ ယူတ်းယႃတူဝ်ဝႆႉယူႇတီႈႁူင်းယႃၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶႃႈ ႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼႃႇ။ ႁူဝ်ႁုပ်ႈမၼ်းၼႆႉတႄႉၵေႃႈ မႄႈလႄႈတင်းလုၵ်ႈသွင်ၵေႃႉၼၼ်ႉၶႃႈ ၶဝ်ၺႃးၽဝ်လိပ်းၵႂႃႇၼႆ ယွၼ်ႉၵွပ်ႈပိူဝ်ႈဝႃႈ မီးၶၢဝ်ႇလိုဝ်းပိူၼ်ႈထၢင်ႇဝႃႈ ၶဝ်ၼၼ်ႉပဵၼ်ၵူၼ်းႁဵတ်းဢတၢတ်ႈဢၸုၼ်း ႁဵတ်းၸိူင်ႉၼႆၼၼ်ႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇလွင်ႈၸိူင်ႉၼႆၼႆႉ မၢင်တီႈမၢင်တွၼ်ႈၵေႃႈ ယင်းတိုၵ်ႉမီးယူႇၶႃႈၼေႃႈ တေႃႇထိုင်မိူဝ်ႈလဵဝ်ၼႆႉၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇယႂ်ႇၶႃႈၼေႃႈ။ สปก. ၶႃႈ ႁဵတ်းၽိုၼ်လိၵ်ႈၽိုၼ်လၢႆး ထိုင်တီႈၽူႈၵွၼ်းၸႄႈတွၼ်ႈတူဝ်ႈမိူင်းထႆး ႁႂ်ႈလႆႈထတ်းတူၺ်းဝႃႈ မီးၽူႈလႂ်ၽႂ် ဢဝ်တီႈလိၼ် สปก. ၼႆႉ ၵႂႃႇၸႂ်ႉတိုဝ်းၼႂ်းသဵၼ်ႈတၢင်းတီႈဢမ်ႇထုၵ်ႇမႅၼ်ႈၽွင်ႈ ၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ สปก. လႆႈဢွၵ်ႇၽိုၼ်လိၵ်ႈၽိုၼ်လၢႆးၼႆႉ ၵႂႃႇၸူးထိုင် ဢၼ်ပဵၼ်ၽူႈယႂ်ႇၵူၼ်းလူင်ၼႂ်းၸႄႈတွၼ်ႈလၢႆၸႄႈတွၼ်ႈၼၼ်ႉ ပတ်းပိုၼ်ႉတူဝ်ႈမိူင်းထႆးၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈၽူႈမီးပုၼ်ႈၽွၼ်းၶဝ်ၼၼ်ႉ ၶိုၼ်းၵူတ်ႇထတ်းတူၺ်းတီႈလိၼ် สปก. ၼၼ်ႉ ၸွင်ႇမၼ်းမီးၽူႈလႂ်ၽႂ် လွမ်ဢဝ်ၵႂႃႇၸႂ်ႉတိုဝ်းႁိုဝ်။ ဝၢႆးလင်သေ မိူဝ်ႈဢွၼ်ၼႃႈၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢဝ်တီႈလိၼ်ၼႆႉ ၵႂႃႇၸတ်းႁဵတ်းပဵၼ်ပိုၼ်ႉတီႈႁွင်ႉၽဵင်းၵႂၢမ်းပၢင်မူၼ်ႈသိူဝ်း ၶွၼ်ႇသိူတ်ႉႁႃႉ ဢဝ်ၵႂႃႇသၢင်ႈပဵၼ်ပိုၼ်ႉတီႈဝတ်ႉဝႃးၽႃသိူဝ် တီႈၵျၢင်ႉၵမ်သိၼ်ထမ်းႁႃႉ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႂ်းၽိုၼ်လိၵ်ႈၼၼ်ႉ တႅမ်ႈဝႃႈ ၸွမ်းၼင်ႇဢၼ်မီးၶၢဝ်ႇငၢဝ်းပိုၼ်ၽႄႈဝႆႉယူႇၼႂ်းသိုဝ်ႇတူင်ႇၵူၼ်း ဝႃႈသင်ဝႃႈ ၸိူင်ႉၼႆၼႆႉၼႆၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ် လွင်ႈဢၼ်ဢဝ်တီႈလိၼ် สปก. ၼႆႉ မႃးၸႂ်ႉတိုဝ်း ဢမ်ႇဝႃႈတေပဵၼ်ပိုၼ်ႉတီႈလိုဝ်ႈသဝ်း ပိုၼ်ႉတီႈဝတ်ႉဝႃးၽႃသိူဝ် ဝႃႈၸိူင်ႉၼႆ လၢႆလၢႆပိုၼ်ႉတီႈလႄႈၼႆ မိူဝ်ႈဝၼ်းထီႉ 17 ထိုင် 18 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼၼ်ႉၼႆၵေႃႈ တၢင်းၾၢႆႇ สปก. ၶဝ်ၼႆၵေႃႈ လႆႈတူင်ႉၼိုင်ၼၼ်ႉၶႃႈၼႃႇၼေႃႈ လႆႈမီးလွင်ႈတူင်ႉၼိုင် လႆႈထတ်းဝႃႈသင်ဝႃႈ ႁဵတ်းၸိူင်ႉၼႆႁေ လိူဝ်ႁေၼၼ်ႉၵေႃႈ သမ်ႉလႆႈႁဵတ်းၽိုၼ်လိၵ်ႈၽိုၼ်လၢႆး သူင်ႇထိုင် ဢၼ်ပဵၼ်ၽူႈၵွၼ်းၸႄႈတွၼ်ႈ ပတ်းပိုၼ်ႉတူဝ်ႈမိူင်းၶႃႈ ပိူဝ်ႈတႃႇႁႂ်ႈထတ်းတူၺ်းဝႃႈ တီႈလိၼ်ၼႆႉ ၸွင်ႇမီးၵူၼ်းလွမ်ဢဝ်ၵႂႃႇၸႂ်ႉတိုဝ်း ႁဵတ်းၼႆၶႃႈၼႃႇ။ တီႈလိၼ် สปก. ဢၼ်ဝႃႈၼႆႉ မၼ်းပဵၼ်တွၼ်ႈတႃႇ ပဵၼ်ၵၢၼ်ၽုၵ်ႇသွမ်ႈ တီႈဢၼ်လူင်ပွင်ၸိုင်ႈမီးဝႆႉပၼ် ၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆၶႃႈၼႆႉ။ ၵူၺ်းၵႃႈဝႃႈ မၢင်တီႈမၢင်တွၼ်ႈၼႆႉသမ်ႉ ပိူၼ်ႈဢဝ်တီႈလိၼ်ၸိူင်ႉၼႆႁေၵေႃႈ မႃးႁဵတ်းပဵၼ်လွၵ်းပဵၼ်လွၵ်းႁေ ၶိုၼ်းသိုပ်ႇၶၢႆၶိုၼ်း မၼ်းၵေႃႈလႆႈငိုၼ်းမႃး ၸိူင်ႉၼႆၼၼ်ႉၶႃႈၼႃႇ။ ၶေႃႈမုၼ်းဢၼ်ၼႆႉၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 3 ဢွၵ်ႇဝႆႉၼႆၼႃႇ။ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ မၼ်းႁမ်ႉၵဵဝ်ႇၶွင်ႈဢီႈသင်ၵၼ်တင်းတႆးၶႃႈလႃႇ ဢဝ်မႃးပိုၼ်ၽႄႈႁဵတ်းသင်ၼႆၼေႃႈ။ ဢဝ်မႃးပိုၼ်ၽႄႈလႃႈၼႆ ၼႆတႄႉၵေႃႈၼႆ မိူဝ်ႈဝႃႈပီႈၼွင်ႉၶႃႈ တေသိုဝ်ႉတီႈလိၼ်ၶႃႈၼေႃႈ တီႈလႂ်တၢင်းလႂ်သေဢမ်ႇဝႃႈ ႁႂ်ႈလႆႈထတ်းတူၺ်းလီလီၶႃႈၼေႃႈ ဝႃႈမၼ်းပဵၼ်တီႈလိၼ်ၶွင်ၽူႈလႂ်ၽႂ် ၸွင်ႇၸႂ်ႈတီႈလိၼ်ၶွင်လူင်ပွင်ၸိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢမ်ႇသင်ထုၵ်ႇၵူဝ်လႆႈယၢပ်ႇၶိုၼ်းဝၢႆးလိုၼ်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းလႄႈ ၸိူင်ႉၼႆ ပီႈၼွင်ႉၶႃႈ တွင်ႈထၢမ်မႃးလႆႈၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။